เปียกหมดเลยนะเสื้อ ဢေႃႈၶႃႈ ၼႆႉၵေႃႈ မႅၼ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2024 ၼႆႉၶႃႈၼေႃႈ ပီႈၼွင်ႉၶဝ်။ ၵေႃႈ မိူဝ်ႈဝူင်ႈပူၼ်ႉမႃးၼၼ်ႉ မိူဝ်ႈဝၼ်းၽိတ်ႉ လိူၼ် 6 မူၼ်းၶႃႈၼေႃႈ ၵေႃႈ ပိူၼ်ႈဢွၼ်ၵၼ်ၶိုၼ်ႈလွႆသုထဵပ်ႈၼႆႉၶႃႈၼေႃႈ။ ၵူၺ်းၵႃႈ ၼႂ်းဝၼ်းထီႉ 29 ၼႆႉတႄႉၵေႃႈ ပီႈၼွင်ႉတီႈၸမ်တီႈၵႆၶႃႈၼေႃႈ ၸဵမ်ၵူၼ်းမိူင်း ၸဵမ်ၵူၼ်းတႆး ၸဵမ်လၢႆလၢႆၸၢဝ်းၶိူဝ်းၶႃႈ။ ပေႃးတူၺ်းတႄႉၵေႃႈ ၵူၼ်းတႆးလႅပ်ႈတေၶဝ်ႈၶိုင်ႈလိူဝ်ၶႃႈယူႇၼေႃႈ။ တီႈမိူဝ်ႈလဵဝ်တႄႉၵေႃႈ မႃးမီးဝႆႉတီႈတိၼ်လွႆၶမ်းၼႆႉၼႆၶႃႈ။ ၵမ်ႈၼမ်တႄႉၵေႃႈ ဢွၼ်ၵၼ်မႃးဝႆႈမႃးသႃ မႃးၵၼ်ႇတေႃး ပူႇယႃႇသေႇ ၼၢႆးယႃႇသေႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်လိၵ်ႈဢၼ်ပိူၼ်ႈတႅမ်ႈဝႆႉတႄႉၵေႃႈ ပိူၼ်ႈတႅမ်ႈဝႆႉဝႃႈ ပူႇသေႇ ယႃႇသေႇၼႆၵူၺ်းၶႃႈၼေႃႈ။ ၶဝ်တႅမ်ႈဝႃႈ ပူႇယႃႇသေႇၼႆ ပဵၼ်ၸိူင်ႉတႆးႁဝ်းၶႃႈၼေႃႈ။ ပေႃးဝႃႈ ပူႇသေႇၼႆတႄႉၵေႃႈ တေပဵၼ်ၵူၼ်းၸၢႆးၶႃႈၼေႃႈ။ ပေႃးဝႃႈ ယႃႇသေႇၼႆတႄႉၵေႃႈ တေပဵၼ်ၼၢင်းယိင်းႁဵတ်းၼႆၶႃႈဢေႃႈ။ ၵူၺ်းၵႃႈ တႆးႁဝ်းၶႃႈ ၵမ်ႈၼမ်တႄႉၵေႃႈ ဢွၼ်ၵၼ်ဝႃႈ ပူႇယႃႇသေႇၼႆၼႃႇ။ ပေႃးဝႃႈ ပေႃးႁဝ်းဝႃႈ ပူႇယႃႇသေႇၼႆၼႃႇ ပဵၼ်ပူႇယႃႇသေႇ ပဵၼ်ၵူၼ်းၸၢႆးၵူၺ်းၼႆၶႃႈၼေႃႈ။ ၶဝ်ၸဝ်ႈပိူၼ်ႈႁွင်ႉ ပူႇသေႇ ယႃႇသေႇၼႆၵူၺ်းၼႆၶႃႈ။ ၼႆၶႃႈ ပီႈၼွင်ႉၶဝ် ဢၼ်ပီႈၼွင်ႉၶဝ်လႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ၵႂၢႆးၽိူၵ်ႇၼႆၶႃႈၼေႃႈ။ ၵႂၢႆးၽိူၵ်ႇၼႆႉသမ်ႉပဵၼ်ၵႂၢႆးပူႇသေႇၼႆၶႃႈၼေႃႈ။ ၵႂၢႆးလမ်ၼႆႉတႄႉၵေႃႈ ပဵၼ်ၵႂၢႆးယႃႇသေႇၼႆၶႃႈ။ ၵေႃႈ တေလႆႈဝႃႈ ပူႇသေႇ ယႃႇသေႇ တီႈၼႆႈၼႆႉ မီးၵႂၢႆးၵေႃႉတူဝ်တူဝ်ၼၼ်ႉၶႃႈၼေႃႈ။ ၵမ်ႈၼမ်တႄႉၵေႃႈ ဢွၼ်ၵၼ်ယုမ်ႇယမ်ဝႃႈ ပေႃးဝႃႈၶႂ်ႈမီးၸူၵ်ႈမီးလၢပ်ႈ ၶႂ်ႈႁႂ်ႈၵၢမ်ႇလီၼႆတႄႉၵေႃႈ ဢွၼ်ၵၼ်မႃးယွၼ်းသူးတိူင်ႇၵၢဝ်ႇဢဝ်တီႈၼႆႈႁႂ်ႈၼႆၶႃႈ။ မိူဝ်ႈလဵဝ်တႄႉၵေႃႈ တီႈတူၺ်းတၢင်းႁၢင်ႈလီ တီႈတိၼ်လွႆၼႆႉတႄႉၵေႃႈ ၵူၼ်းပဵၼ်သဵၼ်ႈပဵၼ်သၢႆၶိုၼ်ႈၶႃႈၼေႃႈ။ ၵမ်ႈၼမ်သႂ်ႇၶူဝ်းၶၢဝ်ၶူဝ်းၽိူၵ်ႇသေ မႃးပႆၶိုၼ်ႈၼႆၶႃႈ။ ဢမ်ႇထၢင်ႇသဵဝ်ႈလႄႈၼႆ ပႆၶိုၼ်ႈမႃး မႃးၺႃးၵူၼ်းႁူႉၸၵ်းၵေႃႈၼမ်ၼႆၶႃႈၼေႃႈ။ ၵူၺ်းၵႃႈ မၢင်ၸိူဝ်းဢၼ်မႃးသေလႄႈ ဢၼ်လႆႈႁၼ်ၵၼ်ၵေႃႈ တေလႅပ်ႈၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵိုၼ်းၼႃႇဢလႃးၼႆၶႃႈ။ ယႃႇလႆႈၶိုၼ်ႈတၢင်းလႂ်ၼႃႇ ၶိုၼ်ႈၼႃႇ တေမိူဝ်းႁႃႉ ၶဝ်ၶိုၼ်ႈတၢင်းလႂ်။ ဢူဝ်ႇၶေႇ ပႆ ပႆ။ ၶိုၼ်ႈတၢင်းလႂ် ၶိုၼ်ႈတၢင်းၼႆႉ ၼမ်းၵၼ်ၼႆၵေႃႈလႆႈ။ ဢေႃႈၶႃႈ ၼႆႉတႄႉၵေႃႈ ႁဝ်းၶႃႈတေဢၢၼ်းပႆၶိုၼ်ႈယဝ်ႉၼႆၶႃႈၼေႃႈ။ ၵေႃႈတေလႆႈဝႃႈ တီႈႁိမ်းတိၼ်လွႆ တွၼ်ႈတႃႇတေၶိုၼ်ႈ မၼ်းတေမီးသွင်တၢင်းၶႃႈ ပီႈၼွင်ႉၶဝ်။ တၢင်းၼႆႉတေပဵၼ်ၶိုၼ်ႈလႆၼၵႃးၶႃႈ။ ပေႃးၵႂႃႇတၢင်းတၢင်းၼၼ်ႉ တေပဵၼ်တၢင်းၵႃးၶိုၼ်ႈႁႂ်ႈၼႆၶႃႈ။ ၼႆၵေႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶဝ်တေဢမ်ႇပၼ်ၵႃးၶိုၼ်ႈၶိုၼ်ႈလူင်းလူင်း ၼမ်မိူၼ်ၵူႈဝၼ်းၶႃႈၼႃႇ။ ၵေႃႈႁဝ်းၶႃႈတေဢွၼ်ၵၼ်ပႆၶိုၼ်ႈတၢင်းၶိုၼ်ႈလႆၼႆႉၼႆၶႃႈဢေႃႈ။ တၢင်းဢၼ်ပဵၼ်တၢင်းၵႃးၵေႃႈမီးယူႇ ၵူၺ်းၵႃႈဝႃႈ ၼွင်ႉယိင်းၼွင်ႉၸၢႆးၶဝ် တီႈၼႆႈဝႃႈ ပေႃးဝႃႈၶိုၼ်ႈတီႈၶိုၼ်ႈလႆၼႆႉၼႆ မၼ်းတေၸူဝ်းၽႅဝ်ၼႆၶႃႈဝႃႈ မၼ်းၸမ်ဢိတ်းၼိုင်ႈႁႂ်ႈၼႆၶႃႈဢေႃႈ။ ပေႃးပဵၼ်တၢင်းၵႃးတႄႉၵေႃႈ တေလႆႈၵူင်ႉၶိုၼ်ႈ ၵူင်ႉၶိုၼ်ႈႁႂ်ႈၼႆၶႃႈဝႃႈၼႃႇ။ ၼႆတူၺ်းၵၼ်ၶႃႈလူး ပီႈၼွင်ႉၶဝ်။ ဢူဝ်းႁူဝ်း ၵူၼ်းတေသတ်းၼႅၼ်ႈၵိုၼ်းၶွၼ်ႇၼႆႉၼႃႇၶႃႈ။ တူၺ်းၵႂႃႇတၢင်းလႂ်ၵေႃႈ ပဵၼ်ပီႈၼွင်ႉတႆးၼမ်မၼ်းၼမ်ၼႆၶႃႈၼေႃႈ ပီႈၼွင်ႉၶဝ်။ ဢူဝ်းႁူဝ်း ပေႃးတင်ႈၸႂ်တၵ်ႉၵၼ်ၶိုၼ်ႈၶႃႈတႄႉၵေႃႈ လၵ်းၵေႃႈ ၼႆႉ ပီႈၵႄႇပဵၼ်ၾိတ်ႉလႄႈ ဝၢဝ်း။ တူၺ်းၵႂႃႇ ၸိူင်ႉဝႃႈၶႃႈၼေႃႈ ပိူၼ်ႈဢၼ်ႁူႉၸၵ်းၶဝ် ႁူႉၸၵ်းပိူၼ်ႈၶႃႈၼေႃႈ မၢင်ၵေႃႉမၢင်လႃႈမႃးၵေႃႈ တင်းႁိူဝ်ႇၼႆႉ ပဵၼ်တၢင်းလၵ်းတေႃႇၵၼ် ပိူၼ်ႈၵူၼ်းလၢႆၶႃႈၼေႃႈ။ ၶိုၼ်ႈၼႃႇၶႃႈ။ ၼႆၶႃႈ ၵေႃႈတေ မၼ်းမိူဝ်ႈၶိုၼ်ႈၼႃႇ မိူဝ်ႈလူင်းၶႃႈၼႃႇ။ မိူဝ်ႈၶိုၼ်ႈဢေႃႈ။ မိူဝ်ႈၶိုၼ်ႈၼေႃႈ။ ၵမ်းႁွင်ႉဝၼ်းဝၼ်းလူင်းဢႃႈလႃႇၼႆႉ လႅတ်းၵႅၼ်ႇဢေႃႈပႃႈၼေႃႈ။ လဵဝ်မိူဝ်ႈလႅတ်းမႆႈၶိုၼ်းၼေႃႈ။ ဢေႃႈ ၶိုၼ်ႈၸဵမ်မိူဝ်ႈလႅတ်းမႆႈၼေႃႈ ႁဝ်းၸိူင်ႉၼႆ။ ၵေႃႈလႅတ်း ၵေႃႈပႆႇမီးၵူၼ်းၶိုၼ်ႈၼႃႇၼႆႉ။ ဢေႃႈ လႅတ်းၵႅၼ်ႇပႃႈၼႃႇ။ တၢမ်းၶိုၼ်ႈၵႂႃႇတီႈလင်ဝႃႈ။ မိူဝ်ႈလဵဝ် ႁဝ်းမႃးမီးဝႆႉတီႈၵၢင်တိၼ်လွႆၼေႃႈ၊ ၸွင်ႇပႃးၽႅဝ်ၵၢင်ၼႆႉ ဢမ်ႇႁူႉဢႃႈ၊ ၸွင်ႇပႃးတူၵ်းၶိုင်ႈၼႃႇ တီႈၼၼ်ႈၼႃႇ။ မိူဝ်ႈလဵဝ် ပႆၶိုၼ်ႈမႃးၼႆႉ ပႆႇပေႃးၵႃႈႁိုဝ်ၼႃႇ၊ ႁိုဝ်ၼႃႇဝႃႈ။ ၼႆႉၶႃႈ သၢဝ်သၢဝ်ၶဝ် ႁိုဝ်ၼႃႇဝႃႈ လႆႈလူး။ ၼႆႉၼႆႉ ၼၼ်ႉၼၼ်ႉၼႃႇ။ မိူဝ်ႈၼႆႉ မႅၼ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2024 ၶႃႈၼေႃႈ ပီႈၼွင်ႉၶဝ်။ ၵေႃႈတေလႆႈႁၼ်ၵူၼ်းတီႈၸမ်တီႈၵႆ မႃးၶိုၼ်ႈၼိူဝ်လွႆၶမ်းၼႆႉၶႃႈ။ မိူဝ်ႈပူၼ်ႉမႃးဝၼ်းၽိတ်ႈ ဝၼ်းၽိတ်ႈ လိူၼ် 6 မူၼ်းၶႃႈၼေႃႈ။ ဝၼ်းၼၼ်ႉၵေႃႈ ပိူၼ်ႈၶိုၼ်ႈတီႈလွႆသုထဵပ်ႈ၊ မိူဝ်ႈၼႆႉ ပိူၼ်ႈမႃးၶိုၼ်ႈတီႈလွႆၶမ်းႁႂ်ႈၼႆၶႃႈ။ ႁဝ်းၶႃႈၵႂႃႇတူၺ်းတၢင်းၼိူဝ်ၸွမ်းၵၼ်ၶႃႈဝႃႈ ၵူၼ်းၸွင်ႇၼမ်ၼမ်။ မႆႈၼၢဝ်ဢႃႈ။ ฝากช่องผมด้วย มาบอกเลย ช่องชื่ออะไร มา เอ้ย ชื่อเฟซอะไรวะ เอ้ย คิดแป๊บ คิดก่อน คิดก่อน อ้าว จำชื่อเฟซตัวเองไม่ได้วะ ယဝ်ႉၵေႃႈ တေမီးၼွင်ႉၼွင်ႉၵွင်ႉၶႃႈ မၼ်းဝႃႈ မၼ်းလႆႈႁဵတ်းဝႆႉ ယၢင်ႇၵေႃႈ ယူႇထုပ်ႉၼႆဝႃႇ မၼ်းလိုမ်းၸိုဝ်ႈ ၵူၼ်းထၢမ်ယူႇထုပ်ႉ လိုမ်းၸိုဝ်ႈဝႃႇ ယၢင်ႇၼႆ ၼႆၶႃႈ ပီႈၼွင်ႉၶဝ် မိူဝ်ႈလဵဝ်ၵေႃႈ လႆႈႁၼ် ပီႈၼွင်ႉတီႈၸမ်တီႈၵႆၶႃႈၼေႃႈ ၶိုၼ်ႈ ၵမ်ႈၽွင်ႈၶိုၼ်ႈ ၵမ်ႈၽွင်ႈလူင်းၶႃႈၼႃႇ ႁဝ်းၶႃႈတႄႉၵေႃႈ တိုၵ်ႉၶိုၼ်ႈၼႆႉၶႃႈ ၸမ်ပႆႇထိုင်ၵၢင်မၼ်းၶႃႈၼႆႉ။ ပီႈၼွင်ႉၶဝ် ပေႃးလူင်းမႃးၼေႃႈ ဢၼ်ၼႆႉ ၸွင်ႇပႃးတူၵ်းၶိုင်ႈၶႃႈၼႃႇ တီႈၼၼ်ႈၼႃႇ။ ပႆႇတူၵ်းၶိုင်ႈလီၶႃႈ။ ပႆႇတူၵ်းၼေႃႈ။ ဢေႃႈ ပႆႇတူၵ်းၶႃႈ။ ပၼ်တႄႉ လူဝ်ႇလႆႈသူႈ လူဝ်ႇလႆႈသူႈၶိုၼ်ႈဢဝ်ထႅင်ႈၼႃႇ ပၼ်ၼၼ်ႉ။ ၼႆႉ မႅၼ်ႈမိူဝ်ႈလူင်း ဢမ်ႇၸႂ်ႈ မႅၼ်ႈမိူဝ်ႈၶိုၼ်ႈၼေႃႈ။ ၶႃႈ ဢေႃႈၶႃႈ ၶိုၼ်ႈလိုဝ်ႈလိုဝ်ႈၼေႃႈ။ ဢေႃႈၶႃႈ။ เป็นกำลังใจให้นะครับ เราจะไปกันต่อ โอเค ที่วัดพระธาตุดอยคำ เฮ้ย ดอยคำแล้ว တေလႅၼ်ႈၶိုၼ်ႈမႃး ပီႈၼွင်ႉၶဝ် ၵွင်ႈၼႆႉ လႅၼ်ႈတေႃႇဝႃႈ ၽႅဝ် ယႃႇပေလိုဝ်ႈတီႈ။ ၼႆၶႃႈ ပီႈၼွင်ႉၶဝ် မိူဝ်ႈလဵဝ်တႄႉၵေႃႈ ၵၢင်ဝၼ်း ပႆႇပေႃးလပ်းလွႆၶႃႈ တႄႉဢမ်ႇႁူႉ တိုၵ်ႉလႅင်းဢေႃႈၼေႃႈ။ เหนื่อยไหม โอ้ รู้สึกยังไง ร่างกายฟิตอยู่เลยครับ ၼႆႉ သၢဝ်သၢဝ်သွင် သၢဝ်သၢဝ်သွင်ၵေႃႉ ၶိုၼ်ႈမႃးလႄႈ။ นี่เนาะ อยู่เนี่ยเนี่ย หลังคาสีฟ้า เอ้ย ไม่ใช่ดิ โอ้ แป๊บนึงเนาะ มีคาราบาวที่ช่วยได้คุณ ၼႆႉၶႃႈ ၽွင်ႈ ပီႈၼွင်ႉၶဝ် ဝႃႈလူင်းမႃးၶိုၼ်းယဝ်ႉၼႆႉ ပိူၼ်ႈၶိုၼ်ႈၸဝ်ႉလူင်းၸဝ်ႉၼႃႇ ဝၼ်းၼႆႉၼေႃႈ။ จับด้วย ไม่งั้นเราตกแน่ တေလႆႈၵႂႃႇလႂ်ၼႆႉ ၼႆႉ လႅင်လူင်း။ ဢဝ် ဢေႃႈ မႅၼ်ႈဢေႃႈ။ ၼႆႉၶႃႈ ပီႈၼွင်ႉၶဝ် မိူဝ်ႈလဵဝ် တေမႃးၽႅဝ် တီႈၶိုၼ်ႈလႆႈ မီးၼၵႃးၼႆၶႃႈဝႃႈၼႃႇ။ မိူဝ်ႈၵႆႈႁဝ်းၶႃႈ ပႆၶိုၼ်ႈမႃးၼႆႉ တၼ်းပႆႇၸႂ်ႈ မၼ်းပႆႇၸႂ်ႈၶိုၼ်ႈလႆႈၼၵႃးၼႃႇ။ တီႈတႄႉ ႁဝ်းၶႃႈၶိုၼ်ႈမႃးၼႆႉ ဢဵၼ်ႁႅင်းၼမ်ၵႄႈၼႃႇ။ ပိူၼ်ႈဢွၼ်ၵၼ်ၵိုတ်းၵိုတ်းလိုဝ်ႈလိုဝ်ႈ ႁႂ်ႈမီးယဝ်ႉဢႃႈ။ မီးႁဝ်းသီႇၵေႃႉႁႃႈၵေႃႉၼႆႉၵေႃႈဝႃႈ ၵူၼ်းၶႅၼ်ႇဢၼ်လႂ်ဝႃႈၼႆတႄႉၼႆႉ။ ၵူၼ်းၸိူဝ်းၼႆႉတႄႉ ใกล้จะถึงแล้ว คนพวกนี้ไม่เหนื่อยเนาะ กินละ กินละ กินนอนวัน มันต้องอร่อยจากต้น ၼႆၶႃႈ ပီႈၼွင်ႉၶႃႈ မိူဝ်ႈလဵဝ် မုင်ႈႁၼ်ပၢႆတၢင်းႁဝ်းၶႃႈၼႃႇ ၵမ်းၵႂႃႇတေၶိုၼ်ႈႁွတ်ႈတၢင်းၼိူဝ်ၼႆၶႃႈ။ ၼၼ်ႉ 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 ၼၼ်ႉ။ တီႈၼႆႈၶႃႈ တီႈတႄႇတေၶိုၼ်ႈၶႃႈၼေႃႈ မီးၼၵႃး ၶိုၼ်ႈလူၺ်ႈ တွင်းဢဝ် ၸိုဝ်ႈၽဵတ်ႉႁဝ်းဝႃႈႁိုဝ် တွင်းဢဝ် ပီႈၸၢႆးႁဝ်းၼႆႉ ပႆႇတွင်းၸိုဝ်ႈၽဵတ်ႉၼႆႉၼႃႇ။ တေထိုင်ဢႃႈ တေထိုင်ဢႃႈ။ ဢီႈသင်ၼၼ်ႉ ဢီႈသင်ၼၼ်ႉ။ อ้าว ทำอะไรอ่ะ ฮะ เจอถ้ำครับ ถ้ำปลอมหรือเปล่า ဢဝ်လူင်း ဢဝ်လဵၵ်းၼႃႇ။ ၵမ်းၼႆႉ လဵၵ်းၼႃႇ လူင်းမႃးၶိုၼ်းၼႃႇ။ တေထိုင်ဢႃႈ တေထိုင်ဢႃႈ ၶႃႈ ပီႈၼွင်ႉၶႃႈ ဢူဝ်းႁူဝ်း 5 โมงၶႃႈၼေႃႈ။ ထၢႆႇပၼ်မၢင်ၼေႃႈ။ ၵွင်ႈလပ်းယဝ်ႉ။ ၶိုၼ်းၼႃႇဝႃႈ။ ที่อื่นขาย 400-500 กว่าบาทนะครับผม ที่นี่ขายแค่ 20 บาทนะ สำหรับหม้อสุกี้ของเรา จุดที่สาม ไปที่จุดที่สามนะครับ ป้ายมันจะมีบอกนะครับ สำหรับหมายเลขนะครับ ใครได้ไข่หมายเลขนะครับ 2 ไปที่จุดที่สองนะครับ ทางด้านซ้ายมือนะครับ 3 ไปที่จุดสามนะ 4 ไปจุดสี่นะครับผม မိူဝ်ႈလဵဝ်ၶႃႈ မႃးမီးဝႆႉ ၼိူဝ်လွႆၶမ်းၼႆႉၶႃႈ ၵေႃႈမုင်ႈႁၼ်တၢင်းႁၢင်ႈတီႈၵဵင်းမႆႇၶႃႈၼေႃႈ။ รับครับ ขอบคุณครับ โอ้โห โอ้โห มาจากหนองหานเลย ปิ่นโตอีกแล้ว ปิ่นโตอีกแล้ว ปิ่นโตอีกแล้วนะครับผม ใครปิ่นโต โอ้โห ปิ่นโตครับผม ใส่ทุกอย่างได้ของคุณเลยครับ คุณไม่ต้องมาขาย คุณมาอยู่ตรงนี้ ให้สาวๆ เขาขายไป ပိင်းၵူဝ်းၵေႃႈဢမ်ႇႁူႉ မၼ်းၵေႃႈ ၸူၵ်းမႄးၵေႃႈဢမ်ႇႁူႉၼႃႇ။ สาวๆ สวยๆ ของเรานะฮะ คัดเน้นๆ มาครับ ใหญ่ทุกคนครับผม ส่วนเอวนะครับ แทบจะไม่มีแล้วครับ ที่นี่เลี้ยงดีครับผม ดีครับผม ดีเหลือเกิน รับหน้าที่ไป ဢေႃႈ မႃးႁွတ်ႈယဝ်ႉၵေႃႈ မႆႈလႆႈ ပီႈၼွင်ႉၶဝ် ၶိူင်ႈၽႂ်မၼ်း မႃးႁႅင်းၼႆႉ မႃးၵေႃႉလဵဝ်ၵူၺ်း။ ครับ การตักไข่ ဢေႃႈ ต่อแถวก็ได้นะครับ မႃးပဵၼ်ၵူႈၼေႃႈ။ မႃးပဵၼ်ၵူႈ။ ဢူဝ်ႈ လီၵႂႃႇပဵၼ် မၢင်ၽႃႇ မၢင်ၽႃႇ ၼႆႉ ဢေႃႈ ၵၢင်လႆႈမူတ်းဢႃႈ မူတ်းၵူၺ်းၼေႃႈ။ คนจะเบียดกันข้างในครับผม ท่านใดที่จะออกนะครับ ออกไปทางพระนอนครับ ด้านพระนอนซ้ายมือครับ เป็นทางออก ทางเราได้ปิดไฟแสงสว่างให้เรียบร้อยครับ รับรองปลอดภัยครับ ทางออกนะครับ อยู่ทางซ้ายมือที่พระนอนนะครับ ราคาบัตรของเราก็ยังราคาเดิมนะครับ 20 บาทครับ เดินมาได้เลยครับ 20 บาท ขอให้ยกกระเป๋าถอดเท้าเข้ามาครับ 20 บาทครับ ပိူၼ်ႈထွတ်ႇသွၵ်းတိၼ်ၼၼ်ႉၼႃႇ။ ၼႆႉၶႃႈ တီႈၼႆႈၶႃႈ တီႈပိူၼ်ႈဢဝ်မၢၵ်ႇထွတ်ႈၵႅပ်ႈမႃးသိုဝ်ႉတွၼ်း။ ႁႃး။ လပ်းသိင်ႇပႅတ်ႈမူတ်းဢႃႈ ပီႈၼွင်ႉၶဝ်။ မႂ်ႇၵႆႈတင်းလႅင်းဢေႃႈၼႃႇ။ ႁႅင်းလႆႈၾႆးလပ်းၵေႃႈဢမ်ႇဝႃႈ။ วัดไม่ได้จ่ายค่าไฟ ၵေႃႉၼၼ်ႉ ႁၢင်ႈလီပႅတ်ႈယဝ်ႉၼႃႇ။ เอาอีกแล้วเหรอ กูเจอมึงอีกแล้วไง มึงมาได้ไงวะ บินมา เหี้ย คิดว่าจะเจอมึงนะเนี่ย ชวนใครไปดูคอนเสิร์ตก็ไม่มีใครสนใจ ไม่มี คอนเสิร์ตอยู่ไหน เหรอ ไปเลย ไปเลย หมอลำเหรอ หรืออะไร หรือเปล่านะ ฮะ คนอื่นเขาบอกว่าเป็นหมอลำหรืออะไรไม่รู้นะ ต้องไปดู ဢေႃႈ လပ်းသိင်ႇၶဵတ်ႇမူတ်းဢႃႈ ႁၼ်ဝၼ်းတၢႆဢႃႈ။ เอ้ย มาแล้ว นี่ไง ป่าวิเศษ ไป สวัสดีครับ มานานหรือยัง มานานแล้วพี่ ว้าว ၼႆႉၶႃႈ ပီႈၼွင်ႉ မိူဝ်ႈလဵဝ်မႃးမီးဝႆႉတီႈ ၽြႃးလူင်ၼႆႉၶႃႈ။ ဢူဝ်ႈ ၵူၼ်းၶိုၼ်ႈလႆႈၶိုၼ်ႈဝႃႈ။ ไป นำทางไปเลย ไป จะลงแล้วเหรอ ยัง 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 เดินทัวร์ จุดจำหน่ายบัตรของเราจำหน่ายเรื่อยๆ นะครับ พวกของรางวัลเรามีวันละนะครับ บาทครับ อันไหนอ่ะน่ะ อันนี้เหรอคอนเสิร์ต มีลิเก ก็ไม่รู้ไอ้น้องๆ เขาบอกว่าที่นี่มีอะไรนะ มีคอนเสิร์ตไง ใช่ อ๋อ ข้างหน้าเหรอ เออ ไม่ใช่ อันนี้ไม่ใช่คอนเสิร์ตว่ะ ลิเก ไปกินน้ำไหน လႆႈလပ်းသိင်ႇယဵၼ်ၼႆႉၼေႃႈ။ လႆႈ လႆႈ။ ဢၼ်ပီႈၼွင်ႉၶဝ်လႆႈႁၼ်တၢင်းလင်ၼႆႉၶႃႈၼႃႇ ပဵၼ်ၶွၼ်ႇသိူတ်ႉၶႃႈ။ တေမီးၽူႈႁွင်ႉၵႂၢမ်းၶဝ်မႃးႁွင်ႉၼႆဢေႃႈ ၵူၺ်းၵႃႈဢမ်ႇႁူႉဝႃႈ ၽူႈႁွင်ႉၵႂၢမ်းတီႈလႂ်ၶႃႈၼႃႇ။ ငိၼ်းပိူၼ်ႈဝႃႈလႆႈမေႃလမ်းၼႆၶႃႈဝႃႈ ပိူၼ်ႈလႆႈလမ်းၸိူင်ႉၼၼ် ၵိၼ်ၼမ်ႉၵႂႃႇႁိုဝ်ၼႃႇဝႃႈ။ မိူဝ်ႈၼႆႉ ၵတ်ႉၵႃႇလႃႇ ၾူၼ်တူၵ်း ပေႃးၾူၼ်တူၵ်းလႆႈ လိူဝ်ၸႂ်ၼႆႉ မၼ်းၼႆႉ ၵၼ်ႉပႃးမႃးသိူဝ်ႈၽႃႈယၢင်ၼၼ်ႉ လႆႈၸႂ်ႉ။ ၼႆႉၶႃႈ ပီႈၼွင်ႉၶဝ် လႆႈႁၼ်ဝႃႈ ၶျူတ်ႉပဢူဝ်းၶႃႈ။ မၼ်းတေၵႂႃႇထၢမ်ၵၼ်တူၺ်းၼႆႉ။ อะไรนะ ประมาณ 2 ทุ่มนะคะ 2 ทุ่มเหรอ เราจะเริ่มคอนเสิร์ตประมาณ 2 ทุ่มนะคะ ว้าว ว้าว ต้องรอประมาณอีกกี่นาที ประมาณอีก 1 ชั่วโมงใช่ไหม ตอนนี้ก็เวลา อ๋อ ทุ่ม อีกครึ่ง ครึ่งชั่วโมง โอเค รอได้ ว้าว လႆႈႁူႉၶၢဝ်းယၢမ်းၵေႃႈမႆႈတႄႉ ပဵၼ်ဢေႇ လိူၼ်မွၵ်ႈ 2 ထုမ်ႈၼႆႉၼႆၶႃႈ။ ၸွင်ႇႁၼ်ၼႃႈလႄႈ ႁဝ်းလဵၼ်ႈၼႆႉ။ ပီႈၼွင်ႉၶဝ် ႁဝ်းမႃးထၢမ်တူၺ်း မိူဝ်ႈၵီႈ ၼွင်ႉၼွင်ႉၶဝ်မႃးထၢမ်တူၺ်း တီႈၼႆႈ ပိူၼ်ႈတေလိူၼ်လၢႆမူင်းၼေႃႈ 2 ထုမ်ႈၼေႃႈ ပိူၼ်ႈတေတႄႇ 8 မူင်းၵၢင်ၶမ်ႈၼႆၶႃႈ။ မိူဝ်ႈလဵဝ် ႁဝ်းၶႃႈတိုၵ်ႉမႃးပႂ်ႉဝႆႉယူႇ ၵမ်းႁဝ်းၶႃႈတေၵႂႃႇတဵၼ်ႈၸွမ်းၼႆၶႃႈၼႃႈ။ ပႂ်ႉတူၺ်းၼွင်ႉၼွင်ႉၶဝ် ပိူၼ်ႈတေတဵၼ်ႈၸိူင်ႉႁိုဝ်ၶႃႈ။ ၵမ်းပႂ်ႉတူၺ်းၸွမ်းၵၼ်ၶႃႈ။ ก็เหมือนเดิมไง เพราะว่า